မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 18 12 လိူၼ် ပီ 2022။ မိူဝ်ႈၼႆႉၵေႃႈ ၶႃႈတေပႃးဢဝ်တႆးၵေႃႉၶဝ် ၵႂႃႇတူၺ်း FIFA World Cup ပီ 2022 ဢၼ်ၸတ်းႁဵတ်းတီႈမိူင်းၵႃႇတႃႇၼၼ်ႉၼႆၶႃႈၼေႃႈ။ ၶမ်ႈဝႃးၼႆႉၵေႃႈ ပဵၼ်ၾၢႆႇၼႄႇ ၶၼ်ႈတွၼ်ႈယဵမ်ႈၵၼ်ၵွၵ်းသူးၼႆၶႃႈၼေႃႈ၊ ၵေႃႈပဵၼ်ဢႃႇၵျႅၼ်ႇတီႇၼႃႇလႄႈ တင်းပဵၼ်တိတ်ႉၼႆၶႃႈဢေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ဢႃႇၵျႅၼ်ႇတီႇၼႃႇလႄႈ တင်းပဵၼ်တိတ်ႉၼႆႉ ၼႂ်း 120 ၼႃးထီးၵေႃႈ လႆႈမိူၼ်ၵၼ်ၵႂႃႇ 3-3 ၼႆၶႃႈၼေႃႈ။ လႆႈတႅပ်းတတ်းလွင်ႈသၢင်ႈပႅၼ်ႇၼႄႇတီႇလႄႈ လႆႈပဵၼ်ဢႃႇၵျႅၼ်ႇတီႇၼႃႇ ဢဝ်ပေႉပဵၼ်တိတ်ႉၵႂႃႇ 4-2 ၼႆၶႃႈဢေႃႈ။ ဢႃႇၵျႅၼ်ႇတီႇၼႃႇ လႆႈၵွၵ်းသူးၼႆႉၵေႃႈ လႆႈဝႃႈပဵၼ်ပွၵ်ႈၵမ်းထီႉသၢမ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ပွၵ်ႈၵမ်းလိုၼ်းသုတ်း မိူၼ်ၸိူင်ႉၼင်ႇ ၽူႈလဵၼ်ႈ လီဢူဝ်ႇၼႄႇ မႅတ်ႉသီႇ ၼႆၶႃႈၼေႃႈ။ ပေႃးယဝ်ႉၼႆၵႂႃႇယဝ်ႉၵေႃႈ ၶဝ်တေၵိုတ်းလိုဝ်ႈလွင်ႈ တႃႇတေလဵၼ်ႈပၼ်ၼႂ်းၸိုင်ႈမိူင်းဢႃႇၵျႅၼ်ႇတီႇၼႃႇယဝ်ႉၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်း သူးၽူႈလဵၼ်ႈ တီႈဢၼ်လႆႈၵႂႃႇၸိူဝ်းၼၼ်ႉ ဝႃႈတေမီးသူးဢီႈသင်ၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သူးၽူႈလဵၼ်ႈဢၼ်ၵတ်ႉၶႅၼ်ႇသေ ဢၼ်ဢသၢၵ်ႈလဵၵ်ႉလိူဝ်သေပိူၼ်ႈၼၼ်ႉၵေႃႈ လႆႈပဵၼ် ၾႃႇၼၼ်ႇတႅတ်ႉ ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ သူးဢၼ်လဵၼ်ႈၵတ်ႉၶႅၼ်ႇလိူဝ်သေပိူၼ်ႈၼၼ်ႉၵေႃႈ လႆႈပဵၼ် လီဢူဝ်ႇၼႄႇ မႅတ်ႉသီႇ ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၸဝ်ႈၵူဝ်းဢၼ်ၵတ်ႉၶႅၼ်ႇလိူဝ်သေပိူၼ်ႈၼၼ်ႉၵေႃႈ လႆႈပဵၼ် မႃႇတီႇၼႅတ်ႉ ၼႆၶႃႈဢေႃႈ။ ယဝ်ႉၵေႃႈ သူးၽူႈလဵၼ်ႈဢၼ်သၢင်ႈၵူဝ်းလႆႈၼမ်လိူဝ်သေပိူၼ်ႈၼၼ်ႉၵေႃႈ လႆႈပဵၼ် ၶီႇလဵၼ်ႇ ဢႅမ်ႇပႃႇပေႇ ၼႆၶႃႈၼေႃႈ။ သၢင်ႈၵႂႃႇယဝ်ႉ တင်းသဵင်ႈတင်းမူတ်း ပႅတ်ႇလုၵ်ႈၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ FIFA World Cup ပီ 2022 ဢမ်ႇၼၼ်ၵေႃႈ ႁွင်ႉဝႃႈ မၢၵ်ႇၼင်ၵမ်ႇၽႃႇၼႆႉၵေႃႈ ပဵၼ်ဢၼ်သုတ်းသဵင်ႈယဝ်ႉၵႂႃႇလီငၢမ်းယဝ်ႉၼႆၶႃႈၼေႃႈ။ တႆးၵေႃႉၶဝ် မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးၶွမ်းမႅၼ်ႉလႄႈ လၢတ်ႈတေႃႇၵၼ်လႆႈၶႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။